Even at over 100,000 tons, the carrier rides the storm with measured, deliberate motion. မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 30 လိူၼ်ထူၼ်ႈ 1 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးၵၢၼ်သိုၵ်း တၢင်းတႃဝၼ်းဢွၵ်ႇၵၢင် ထႅင်ႈဢိတ်းၼိုင်ႈၶႃႈၼေႃႈ။ ၵၢၼ်သိုၵ်း ဢၼ်လႆႈၶဵင်ႈၶႅင်ၵၼ် ႁၢဝ်ႈႁႅင်းဝႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်တႄႉၵေႃႈ တေပဵၼ် တပ်ႉသိုၵ်းဢမေႇရိၵၢၼ်ႇ လႄႈ တပ်ႉသိုၵ်းဢီႇရၢၼ်ႇၵေႃႈ တိုၵ်ႉသိုပ်ႇၶဵင်ႈၶႅင်ၵၢၼ်သိုၵ်းၵၼ် ႁၢဝ်ႈႁႅင်းဝႆႉ တင်းသွင်ၽၢႆႇၶႃႈၼေႃႈ။ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၵေႃႈ တိုၵ်ႉသိုပ်ႇၸီႉသင်ႇႁႂ်ႈ ဝႅတ်ႉလွမ်ႉ ၼႃႈၼမ်ႉပၢင်ႇလၢႆႇ ၶွင်ဢီႇရၢၼ်ႇ ၶိုၵ်ႉယႂ်ႇၶႃႈၼေႃႈ၊ တိုၵ်ႉသိုပ်ႇၽိူမ်ႉထႅမ် ႁႅင်းသိုၵ်း ယဝ်ႉၵေႃႈ ၶိူင်ႈမိၼ်တိုၵ်း ႁိူဝ်းလမ်ၼမ်ႉ လၢႆၸိူဝ်ႉလၢႆလွင်ႈ လၢႆသႅၼ်းလၢႆဢၼ် ဢၼ်ၼႆႉၵေႃႈ မုင်ႈၼႃႈ ၶဝ်ႈၸူးဢီႇရၢၼ်ႇယူႇ ၶိုၵ်ႉယႂ်ႇၶႃႈၼေႃႈ။ တူဝ်ႇၼႄႇ ထရမ်ႉ ပရထႃးၼႃးထိပေႃးတီး မိူင်းဢမေႇရိၵၢၼ်ႇၶဝ် ဢွၵ်ႇပိုၼ်ၽၢဝ်ႇဝႆႉဝႃႈ ၶၢဝ်းယၢမ်းဢီႇရၢၼ်ႇၼၼ်ႉ ၸမ်တေသုတ်းသဵင်ႈယဝ်ႉ။ သင်ၸိူဝ်ႉဝႃႈ ဢီႇရၢၼ်ႇၼႆႉ ဢမ်ႇၼႅတ်ႈဢုပ်ႇ ဢမ်ႇၼႅတ်ႈႁဵတ်းၸွမ်း ၶေႃႈတုၵ်းယွၼ်း တီႈဢမေႇရိၵၢၼ်ႇ ပေႃးၼႆၸိုင် တွၼ်ႈတႃႇတေႁဵတ်းႁႂ်ႈ ၽူႈၼမ်းဢီႇရၢၼ်ႇ တေယိပ်း တေသိုပ်ႇယူႇၵႂႃႇလႆႈၼၼ်ႉ ၶၢဝ်းယၢမ်းလႆႈဝႃႈ ၵိုတ်းဢေႇဝႆႉတႄႉတႄႉၼႆၶႃႈၼေႃႈ။ ဝႃႈ တူဝ်ႇၼႄႇ ထရမ်ႉ လၢတ်ႈဝႃႈ တေပၼ်ၶၢဝ်း ဢၼ်ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ပၼ်ၶၢဝ်းယၢမ်းဢီႇရၢၼ်ႇ ႁႂ်ႈမႃးဢုပ်ႇဢူဝ်းၼၼ်ႉ မိူဝ်ႈလဵဝ်ၼႆႉ ၸမ်တေပိၵ်ႉသဵၼ်ႈတၢႆ ၼႂ်းၵၢၼ်ဢုပ်ႇဢူဝ်းၵၼ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ဢွၵ်ႇမႃးပိုၼ်ၽၢဝ်ႇဝႆႉၶႃႈၼေႃႈ။ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ၼႆႉၵေႃႈ မၼ်းၵေႃႈတေၸႂ်ႉ ၼႅဝ်းတၢင်း တၢင်းၼိုင်ႈၼႆႉ မိပ်ႇႁႂ်ႈဢီႇရၢၼ်ႇၼႆႉ ႁဵတ်းၸွမ်းၶေႃႈတုၵ်းယွၼ်း၊ ထႅင်ႈတၢင်းၼိုင်ႈၼႆႉၵေႃႈ သင်ၸိူဝ်ႉဝႃႈ ဢီႇရၢၼ်ႇၼႆႉ ဢမ်ႇႁဵတ်းၸွမ်းၵေႃႈ ၽွမ်ႉတေလႆႈၸႂ်ႉႁႅင်းသိုၵ်း ၶဝ်ႈတိုၵ်းသိမ်းပႅတ်ႈ ၽူႈၼမ်းဢီႇရၢၼ်ႇ ဢႃႇယႃႇတူဝ်ႇလႃႇ ၶမႃႇၼေႇဢီႇ ၼႆၶႃႈၼေႃႈ။ ၵမ်းၼႆႉ တၢင်းၽၢႆႇဢီႇရၢၼ်ႇၵေႃႈ လႆႈၶၢႆႉ ဢႃႇယႃႇတူဝ်ႇလႃႇ ၶမႃႇၼေႇဢီႇ ဢၼ်ပဵၼ်ၽူႈၼမ်းသႃႇသၼႃႇ ၽူႈၼမ်းသုင်သုတ်း ၶွင်မိူင်းဢီႇရၢၼ်ႇၼၼ်ႉ လႆႈၶၢႆႉယူႇဝႆႉတႂ်ႈလိၼ်ယဝ်ႉၼႆၶႃႈၼေႃႈ။ ပွင်ႇဝႃႈ ဢၼ်ပဵၼ်ၽူႈၼမ်းဢီႇရၢၼ်ႇၼႆႉ တေႁႂ်ႈတီႈယူႇတၢင်းတႂ်ႈလိၼ်သေလႄႈ သင်ႇၵၢၼ်ဝႆႉ ယဝ်ႉၵေႃႈ တေဢမ်ႇၶိုၼ်ႈမႃးၼိူဝ်လိၼ်ယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈၶိုၼ်ႈမႃးၵေႃႈ ၵူဝ်ၺႃးၺွပ်းၵႂႃႇ မိူၼ်ၸိူင်ႉၼင်ႇ ၼီႇၶူဝ်ႇလတ်ႉ မႃႇတူႇရူဝ်ႇ ၶႃႈၼေႃႈ၊ ဢၼ်ပဵၼ်ၽူႈၼမ်းဝေႇၼေႇၸွႆးလႃးၶႃႈၼေႃႈ။ တၢင်းဢီႇရၢၼ်ႇၶဝ် မႆႈၸႂ်လွင်ႈႁူမ်ႇလူမ်ႈ ဢႃႇယႃႇတူဝ်ႇလႃႇ ၶမႃႇၼေႇဢီႇ ႁၢဝ်ႈႁႅင်းဝႆႉၶႃႈၼေႃႈ။ ၶဝ်ၵေႃႈလႆႈၶၢႆႉလူင်းၵႂႃႇယူႇတႂ်ႈဢူႇမူင်းၼေႃႈ တႂ်ႈလိၼ်ၼၼ်ႉၶႃႈၼေႃႈ။ တီႈၼႆႈၵေႃႈ ပွင်ႇဝႃႈ ဢီႇရၢၼ်ႇၵေႃႈ မီးလွင်ႈမႆႈၸႂ်၊ ၵမ်းၼႆႉ ဢမေႇရိၵၢၼ်ႇၵေႃႈ တေတိုၵ်းၵမ်းလဵဝ်ၵေႃႈ ပႆႇၸၢင်ႈၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ဢၼ်ပဵၼ်ဢူၺ်းလီၶွင်ဢမေႇရိၵၢၼ်ႇၼႆႉ ဢမ်ႇဝႃႈတေပဵၼ် ၵႃႇတႃႇၼႆႉ EU ၼႆႉ ဝၼ်းၸိူင်ႉၵႃႇတႃႇၼႆႉ ယဝ်ႉၵေႃႈ တင်း UAE ယဝ်ႉၵေႃႈ တင်း သႃႇဢူႇတီႇဢႃႇရေႇပီႇယႃႇ ၶႃႈၼေႃႈ။ ၶဝ်ၸိူဝ်းၼႆႉၵေႃႈ တုၵ်းယွၼ်းႁႂ်ႈဢမေႇရိၵၢၼ်ႇၼႆႉ ယဵၼ်ႉၵၼ်ႈႁႂ်ႈထိုင်တီႈသုတ်း။ သင်ၸိူဝ်ႉဝႃႈ ဢမေႇရိၵၢၼ်ႇၼႆႉ ၵႂႃႇတိုၵ်းယိုဝ်းသႂ်ႇဢီႇရၢၼ်ႇ ဢၼ်ပဵၼ်ဢူၺ်းလီၶွင်ဢမေႇရိၵၢၼ်ႇ တၢင်းတႃဝၼ်းဢွၵ်ႇၵၢင်ၼႆႉ ၵူႈမိူင်းမိူင်းၶႃႈၼေႃႈ၊ ဢမ်ႇဝႃႈတေပဵၼ် UAE ၼႆႉ ဢမ်ႇဝႃႈတေပဵၼ် သႃႇဢူႇတီႇဢႃႇရေႇပီႇယႃႇ ၶႃႈၼေႃႈ၊ ဢမ်ႇဝႃႈတေပဵၼ် ၵႃႇတႃႇ ၵျေႃႇတႅၼ်ႇၼေႃႈ လၢႆလၢႆၽၢႆႇ ၶဝ်ၸိူဝ်းၼႆႉ ပိုၼ်ၽၢဝ်ႇဝႆႉဝႃႈ တေဢမ်ႇပၼ်ႁႂ်ႈဢမေႇရိၵၢၼ်ႇၼႆႉ ၸႂ်ႉၼႃႈၼမ်ႉၶဝ်သေလႄႈ တေႃႇသူႈတေႃႇဢီႇရၢၼ်ႇ၊ ယဝ်ႉၵေႃႈ တေဢမ်ႇပၼ်ႁႂ်ႈဢမေႇရိၵၢၼ်ႇၼႆႉ ၸႂ်ႉၵၢင်ႁၢဝ်ၼေႃႈ ၸႂ်ႉၼႃႈၾႃႉၵၢင်ႁၢဝ်ၶွင်မိူင်းၸိူဝ်းၼႆႉသေလႄႈ ဢဝ်ၶိူင်ႈမိၼ်မိၼ်ၶိုၼ်ႈ ယဝ်ႉၵေႃႈ တေႃႇသူႈတေႃႇဢီႇရၢၼ်ႇၼႆၶႃႈၼေႃႈ။ ၶဝ်ၸိူဝ်းၼႆႉၵေႃႈ မၼ်းပဵၼ်ၵၢၼ်ႁၢမ်ႈဝႆႉၶႃႈၼေႃႈ၊ ႁၢမ်ႈဝႆႉ သင်ၸိူဝ်ႉဝႃႈ ပၢင်တိုၵ်းၼႆႉ ဢမ်ႇဝႄႈလႆႈတႄႉတႄႉ ဢမ်ႇလွတ်ႈလႆႈတႄႉတႄႉ ၵိူတ်ႇပဵၼ်ပၢင်တိုၵ်းၶိုၼ်ႈမႃးၼႆ ၸိူင်ႉၼႆမႃးၵေႃႈ ၶဝ်ၸိူဝ်းၼႆႉ တိုၼ်းတေလႆႈၶဝ်ႈၸွႆႈဢမေႇရိၵၢၼ်ႇၶႃႈၼႃႇ။ ယွၼ်ႉပိူဝ်ႈသင်လႃႇၼႆ မိူင်းၸိူဝ်းၼၼ်ႉၼႆႉ မၼ်းပဵၼ်မိူင်းတီႈဢၼ်ဢမေႇရိၵၢၼ်ႇၼႆႉ ၵႂႃႇတင်ႈတပ်ႉသိုၵ်းဝႆႉၼႂ်းမိူင်းၶဝ်။ ၵမ်းၼႆႉ ဢီႇရၢၼ်ႇၵေႃႈလၢတ်ႈဝႃႈ တပ်ႉသိုၵ်းဢမေႇရိၵၢၼ်ႇ ဢၼ်မီးဝႆႉယူႇၼႂ်းမိူင်းဢူၺ်းလီၵူႈတီႈတီႈ တၢင်းတႃဝၼ်းဢွၵ်ႇၵၢင်ၼႆႉ တေပဵၼ်ပဝ်ႉမၢႆၵၢၼ်တိုၵ်း။ မိူင်းၸိူဝ်းၼၼ်ႉၵေႃႈ သမ်ႉမႆႈၸႂ်ဝႃႈ ၵူဝ်ဢီႇရၢၼ်ႇၼႆႉ မႃးယိုဝ်းသႂ်ႇ ပေႃးဝႃႈ ဢမေႇရိၵၢၼ်ႇၼႆႉ ယိုဝ်းသႂ်ႇဢီႇရၢၼ်ႇၼၼ်ႉ တၢင်းၼႆႉ ယႃႇပေႁဵတ်းႁႂ်ႈဢမေႇရိၵၢၼ်ႇၼႆႉ ယိုဝ်းၼၼ်ႉၶႃႈၼႃႇၼေႃႈ။ ၵေႃႈပိုၼ်ၽၢဝ်ႇဝႆႉဝႃႈ တေဢမ်ႇပၼ်ၸႂ်ႉၼႃႈၾႃႉ တေဢမ်ႇပၼ်ၸႂ်ႉၵၢင်ႁၢဝ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ တေဢမ်ႇပၼ်ၸႂ်ႉၼႃႈၼမ်ႉၼၼ်ႉၶႃႈၼႃႇၼေႃႈ။ တႄႉတႄႉၼႆႉ ဝႃႈတေႃႇသူႈၵၼ်ၼႆႉ ဢီႇရၢၼ်ႇလႄႈ ဢမေႇရိၵၢၼ်ႇၼႆႉ မၼ်းတေဢမ်ႇၸႂ်ႈသိုၵ်းၸွမ်းလိၼ်ၶႃႈၼေႃႈ၊ မၼ်းတေပဵၼ်သိုၵ်းၼိူဝ်ၵၢင်ႁၢဝ် ယဝ်ႉၵေႃႈ တေပဵၼ်သိုၵ်းၼႂ်းပၢင်ႇလၢႆႇၼႃႇ၊ မၼ်းတေပဵၼ်ၵၢၼ်သိုၵ်းယူႇသွင်တီႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆၵေႃႈ မိူင်းၸိူဝ်းဢၼ်ၶဝ်မႆႈၸႂ်လွင်ႈႁူမ်ႇလူမ်ႈၸိုင်ႈမိူင်းၶဝ် ဢၼ်မႆႈၸႂ်တွၼ်ႈတႃႇၵူၼ်းမိူင်းၶဝ် ၸိူဝ်းၼၼ်ႉ ၶဝ်သမ်ႉႁၢမ်ႈဢမေႇရိၵၢၼ်ႇဝႆႉဝႃႈ ႁႂ်ႈယဵၼ်ႇၵၼ်ႈႁႂ်ႈထိုင်တီႈသုတ်း။ သင်ၸိူဝ်ႉဝႃႈ ဢမေႇရိၵၢၼ်ႇၼႆႉၵေႃႈ ယိုဝ်းသႂ်ႇဢွၼ်တၢင်း မိူင်းၸိူဝ်းၼႆႉ တေဢမ်ႇပၼ်ဢမေႇရိၵၢၼ်ႇၼႆႉ ၸႂ်ႉၵၢင်ႁၢဝ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ဢမေႇရိၵၢၼ်ႇၵေႃႈ တေဢမ်ႇလႆႈမိၼ်ၼိူဝ်ၵၢင်ႁၢဝ်ၶဝ်ၸိူဝ်းၼႆႉလႆႈၼၼ်ႉၶႃႈၼေႃႈ။ ဢၼ်ၼႆႉမၼ်းၵေႃႈ မၼ်းပဵၼ်ၶေႃႈႁၢမ်ႈတၢပ်ႈၸိူင်ႉႁိုဝ်လႃႇၼႆ ၼင်ႇႁိုဝ် ဢီႇရၢၼ်းၼႆႉ တေဢမ်ႇႁၼ်ၽိတ်းၼိူဝ်မိူင်းႁိမ်းႁွမ်းၸိူဝ်းၼႆႉ ၼင်ႇႁိုဝ် ဢီႇရၢၼ်းၼႆႉ တေဢမ်ႇယိုဝ်းသႂ်ႇၼႂ်းမိူင်းႁိမ်းႁွမ်းၸိူဝ်းၼႆႉၵေႃႈ လွင်ႈၼိုင်ႈၼၼ်ႉၶႃႈၼေႃႈ။ ၶႃႈ မိူၼ်ၸိူင်ႉၼင်ႇ မိူင်းႁိမ်းႁွမ်းၸိူဝ်းၼႆႉ မိူင်းဢၼ်ပဵၼ် မိူၼ်ၸိူင်ႉၼင်ႇ သႃႇဢူႇတီႇဢႃႇရေႇပီႇယႃႇၶဝ် UAE ၶဝ် ၵႃႇတႃႇၶဝ် ၵျေႃႇတၢၼ်ႇၶဝ် ၶူႇဝဵတ်ႉၶဝ်ၼေႃႈ လၢႆလၢႆမိူင်းၶႃႈၼေႃႈ။ ၶဝ်ၸိူဝ်းၼႆႉၵေႃႈ ၼင်ႇႁိုဝ် တေဢမ်ႇၺႃး ขีปนาวุธ ၶွင်ဢီႇရၢၼ်းၼၼ်ႉၶႃႈၼေႃႈ။ ဢီႇရၢၼ်းၼႆႉ မၼ်းတေၸႂ်ႉ ၼိုင်ႈၼႆႉ ႁိူဝ်း ဢၼ်တေတေႃႇသူႈၼၼ်ႉ ႁႅင်းၼႆႉၵေႃႈ တေပဵၼ်တင်းႁိူဝ်းၶႃႈၼေႃႈ။ ယွၼ်ႉပိူဝ်ႈ ဢီႇရၢၼ်းၼႆႉၵေႃႈ တေမီးႁိူဝ်းၽရိၵဵတ်ႉၼေႃႈ ႁိူဝ်းယဝ်ႉၵေႃႈ ႁိူဝ်းလမ်ၼမ်ႉ ၵေႃႈတေမီးၸိူဝ်းၼႆႉၼမ် ယဝ်ႉၵေႃႈ တရူၼ်းၼေႃႈ။ ဢီႇရၢၼ်းၼႆႉၵေႃႈ တရူၼ်းၼႆႉၵေႃႈ မီးၼမ်ႁႅင်းၼႃႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ပေႃးဝႃႈၶဝ်ၼႆႉ မၢင်ႇၵၼ်မႃးတႄႉတႄႉၼႆ ဢိတ်ႇသရေး ဢမေႇရိၵၢၼ်ႇ ၼႄႈၼွၼ်းၼႃႇၶႃႈ သွင်ၵေႃႉၼႆႉၵေႃႈ တေမၢင်ႇဢီႇရၢၼ်းတဵမ်တီႈ။ တႄႇဝႃႈ ၵမ်းၼႆႉ ႁႅင်းလႄႈ ၶဝ်ပႆႇၵိုင်ႉၵၢင်ႉ မၢင်ႇဢီႇရၢၼ်းလႃႇၼႆ ၼႂ်းၵႂၢမ်းမၢႆၶွင်ဢမေႇရိၵၢၼ်ႇၶဝ်လႄႈ ယူးရူပ်ႉၶဝ် ႁူမ်ႈပႃးတင်းဢူၺ်းလီၶွင်ဢမေႇရိၵၢၼ်ႇၼၼ်ႉ ၶဝ်ၵေႃႈႁၼ် ထတ်းႁၼ်ဝႃႈ ပေႃးဝႃႈမၢင်ႇပႅတ်ႈ ၽူႈၼမ်းဢီႇရၢၼ်းယဝ်ႉ မိူင်းဢီႇရၢၼ်းၼႆႉ မီးလွင်ႈသုၵ်ႉသၵ်ႉယဝ်ႉ ၵမ်းၼႆႉ ပေႃးဢမ်ႇၵုမ်းၵမ်လႆႈ တေႁဵတ်းႁႂ်ႈသိုၵ်းၼၼ်ႉ ၶိုၼ်ႈမႃးယိပ်းဢမ်းၼၢတ်ႈသေ တေၶိုၼ်းပဵၼ်ၽေး တေၶိုၼ်းၸၢင်ႈပဵၼ် ပၢင်တိုၵ်းၽၢႆႇၼႂ်းမိူင်းဢီႇရၢၼ်း ဢမ်ႇယွမ်းတူဝ်ႈသေပွၵ်ႈသေၵေႃႈ တေႁဵတ်းႁႂ်ႈၵူၼ်းမိူင်းၼႆႉ လႆဢွၵ်ႇၼွၵ်ႈမိူင်းၼႆၼၼ်ႉၶႃႈၼေႃႈ။ တႄႇဝႃႈ လၢႆလၢႆၽၢႆႇၵေႃႈ ၶဝ်ႁၢမ်ႈဢမေႇရိၵၢၼ်ႇၼွင်ႉၼႆႉၼေႃႈ။ ပေႃးဝႃႈ ဢမေႇရိၵၢၼ်ႇၼႆႉ ပေႃးဝႃႈၵႂႃႇဢဝ် ဢႃႇယႃႇတူဝ်ႇလႃႇလႆႈဢႃႈၼႆ မၼ်းတေမီးတူဝ်တႅၼ်း ဢႃႇယႃႇတူဝ်ႇလႃႇၼၼ်ႉၶိုၼ်ႈမႃး သမ်ႉတေပဵၼ်သိုၵ်းၵေႃႈ ၶိုၼ်ႈမႃးယိပ်းတႅၼ်းၼေႃႈ။ ပေႃးဝႃႈသိုၵ်းၶိုၼ်ႈမႃးယိပ်းတႅၼ်းၼႆ ၵမ်းၼႆႉ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းၵေႃႈ တေၵိူတ်ႇၶိုၼ်ႈၵူႈၽၢႆႇၵူႈတၢင်းႁႂ်ႈ မိူင်းဢီႇရၢၼ်းၼႆႉ တေဢမ်ႇၵတ်းယဵၼ်လႆႈၼၼ်ႉၶႃႈၼေႃႈ။ ၶဝ်ႁၼ်ဝႆႉၸိူင်ႉၼၼ်။ လႄႈၵေႃႈ မိူင်းဢီႇရၢၼ်းၼႆႉ ႁူဝ်ၼပ်ႉၵူၼ်းၶဝ် တေမီးယူႇမွၵ်ႈ 90 လၢၼ်ႉၶႃႈၼေႃႈ။ ၸမ်ႁိမ်းႁူဝ်ပၢၵ်ႇလၢၼ်ႉမၼ်းၶႃႈၼေႃႈ။ ၸမ်ႁိမ်းႁူဝ်ပၢၵ်ႇမၼ်းၶႃႈၼေႃႈ။ မွၵ်ႈ 90 လၢၼ်ႉၼႃႇၶႃႈၼေႃႈ။ ၶဝ်ၸိူဝ်းၼႆႉၵေႃႈ ပဵၼ်မိူင်းယႂ်ႇၼင်ႇၵဝ်ႇၶႃႈၼေႃႈ။ မိူင်းယႂ်ႇ မိူင်းမီးဢဵၼ်ႁႅင်းၵူၼ်းၼမ်မိူၼ်ၵၼ်ၶႃႈၼေႃႈ။ ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇယိုဝ်းသႂ်ႇတၢင်းၼႆႉ ၼႄႈၼွၼ်းၼေႃႈ ဢၼ်ပဵၼ်ဢီႇရၢၼ်းၼႆႉ ၶဝ်ပိုၼ်ၽၢဝ်ႇဝႃႈ တေၶိုၼ်းတွပ်ႇတူဝ်ႈ တေႃႇဢမေႇရိၵၢၼ်ႇ ႁၢဝ်ႈႁၢဝ်ႈႁႅင်းႁႅင်း တေဢမ်ႇမိူၼ်ၼင်ႇမိူဝ်ႈပၢင်တိုၵ်း 12 ဝၼ်း တီႈပူၼ်ႉမႃးယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉတႄႉ မၼ်းပဵၼ်ၵၢၼ်ပိုၼ်ၽၢဝ်ႇ ၶဵင်ႇလွၵ်ႇၵၼ်ၼၼ်ႉၶႃႈၼေႃႈ တင်းသွင်ၽၢႆႇၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ ၵႂႃႇဢုပ်ႇတင်း သႃႇဢူႇတီႇဢႃႇရေႇပီႇယႃႇ ယဝ်ႉၵေႃႈ မႃးဢုပ်ႇတင်း ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇၶႃႈၼေႃႈ ဢၼ်ပဵၼ်ၽူႈၼမ်းဢိတ်ႇသရေးၼႆႉ မိူဝ်ႈလဵဝ်ၼႆႉ သၢမ်ၽၢႆႇတင်းဢမေႇရိၵၢၼ်ႇၶႃႈၼေႃႈ ဢုပ်ႇၵၼ် တေႁဵတ်းႁိုဝ် တေဝၢင်းၽႅၼ် တေတိုၵ်းဢီႇရၢၼ်းၼၼ်ႉၶႃႈၼေႃႈ။ ၶဝ်ၵေႃႈဝၢင်းၽႅၼ်တူဝ်ၼႆႉ ၵမ်းၼႆႉ တႄႇဝႃႈ ၵမ်းၼႆႉ တၢင်းၽၢႆႇဢီႇရၢၼ်းသမ်ႉ ၵႂႃႇဢုပ်ႇၵၼ်တင်း တူႇရၵီႇၶႃႈၼေႃႈ။ တူႇရၵီႇၼႆႉသမ်ႉၵေႃႈ ၶဝ်ႈမႃးပဵၼ်တူဝ်ၵၢင်မၼ်း။ တူႇရၵီႇၼႆႉၵေႃႈ ပဵၼ်လုၵ်ႈၸုမ်းယူးရူပ်ႉၼင်ႇၵဝ်ႇၼေႃႈ ယဝ်ႉၵေႃႈ ပဵၼ်လုၵ်ႈၸုမ်းၼႃႇတူဝ်ႇၸွမ်း ပဵၼ်လႆႈဝႃႈ ပဵၼ်ဢူၺ်းလီတင်းဢမေႇရိၵၢၼ်ႇၶဝ် မိူင်းၼိုင်ႈၼင်ႇၵဝ်ႇ။ ၵူၺ်းၵႃႈဝႃႈ သႃႇဢူႇၼႆႉ သႃႇဢူႇ တူႇရၵီႇၼႆႉသမ်ႉ ႁၼ်ဝႃႈ ပေႃးဝႃႈ ဢီႇရၢၼ်းလႄႈ ဢမေႇရိၵၢၼ်ႇ တိုၵ်းၵၼ်ၼႆ ပၢင်တိုၵ်းၼႆႉ မၼ်းတေပဵၼ်ပၢင်တိုၵ်း လၢမ်းၵႂႃႇၵူႈတီႈတီႈၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ဢူၺ်းလီဢမေႇရိၵၢၼ်ႇၵေႃႈ လူဝ်ႇမႃးၸွႆႈဢမေႇရိၵၢၼ်ႇ၊ ဢူၺ်းလီဢီႇရၢၼ်းၵေႃႈ လူဝ်ႇမႃးၸွႆႈဢီႇရၢၼ်း၊ မၼ်းတေပဵၼ်ပၢင်တိုၵ်း ၼႂ်းဝူင်းၵႂၢင်ႈၼႆၶႃႈၼေႃႈ။ ပေႃးဝႃႈပဵၼ်ပၢင်တိုၵ်းၼႂ်းဝူင်းၵႂၢင်ႈမႃးၼႆ မိူၼ်ၸိူင်ႉၼင်ႇ ၼႂ်းဢူၺ်းလီၶွင်ဢမေႇရိၵၢၼ်ႇၼၼ်ႉၵေႃႈ တေမီးပႃးတင်းယူးရူပ်ႉၶဝ်ၸွမ်းၼၼ်ႉၶႃႈၼေႃႈ။ ပေႃးယူးရူပ်ႉၶဝ် ၶဝ်ႈမႃးၸိမ်ၸိူင်ႉၼႆၼႆ ၵမ်းၼႆႉ တၢင်းထႅင်ႈၽၢႆႇဢီႇရၢၼ်းၶဝ်ၸိူင်ႉၼႆၵေႃႈ တေလႆႈမီးပၼ်ႁႃၵၼ်တင်းယူးရူပ်ႉ။ ယွၼ်ႉပိူဝ်ႈၸိူင်ႉၼႆလႄႈ ဝႃႈတူႇရၵီႇၼႆႉ ယွၼ်းၶဝ်ႈမႃးပဵၼ်တူဝ်ၵၢင်မၼ်းၼႃႇၶႃႈၼေႃႈ၊ ႁႂ်ႈမႃးပဵၼ်တူဝ်ၵၢင်မၼ်းဝႃႈ ၼင်ႇႁိုဝ်ဢမေႇရိၵၢၼ်ႇလႄႈတင်းဢီႇရၢၼ်းၼႆႉ တေဢမ်ႇလႆႈယိုဝ်းၵၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ မႃးႁၢမ်ႈတၢပ်ႈဝႆႉၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ တိုဝ်ႉတၢင်းတႃႇတေပဵၼ်လႆႈသုင်တီႈသုတ်းၼႆႉ မၼ်းမီးယူႇသွင်ၼႅဝ်းတၢင်းၼႆၶႃႈၼေႃႈ။ တၢင်းၼိုင်ႈၼႆႉ ဢၼ်ပဵၼ်ဢီႇရၢၼ်းၶဝ်ၼႆႉ ယွမ်းၵိုတ်းလိုဝ်ႈ ၶူင်းၵၢၼ်ၼိဝ်းၶလီးယႃးၶဝ်တင်းသဵင်ႈ ပေႃးဝႃႈၶဝ်ယွမ်းလႆႈတူဝ်ၼႆႉၵေႃႈ ပွင်ႇဝႃႈပၢင်တိုၵ်းၼၼ်ႉၵေႃႈ တေဢမ်ႇၵိူတ်ႇၶိုၼ်ႈ။ ၵမ်းၼႆႉ ဢၼ်မိူၼ်ၸိူင်ႉၼင်ႇ ဢၼ်ပဵၼ်တူႇရၵီႇၶႃႈၼေႃႈ၊ တူႇရၵီႇၼႆႉ ၶဝ်ႈမႃးတုၵ်းယွၼ်းဝႃႈ ႁႂ်ႈဢီႇရၢၼ်းၼႆႉ ယွမ်းၵိုတ်းလိုဝ်ႈ လွင်ႈၼိဝ်းၶလီးယႃး ပေႃးၵိုတ်းလိုဝ်ႈၶူင်းသၢင်ႈၼိဝ်းၶလီးယႃးၼႆႉလႆႈ ပၢင်တိုၵ်းလွင်ႈဢမေႇရိၵၢၼ်ႇလႄႈတင်းဢီႇရၢၼ်းၼၼ်ႉၵေႃႈ တေဢမ်ႇပဵၼ်ၵႂႃႇလႆႈၼၼ်ႉၶႃႈၼေႃႈ၊ တေဢမ်ႇပဵၼ်ၵႂႃႇ။ ၵမ်းၼႆႉ ပေႃးဝႃႈဢမ်ႇၵိုတ်း တူဝ်ႇၼႄႇထရမ်ႉၼႆႉ တင်ႈၵႂၢမ်း တင်ႈယိုၼ်ႈၵႂၢမ်းၶၢတ်ႈဝႆႉတီႈဢီႇရၢၼ်းၶဝ်ၼၼ်ႉၶႃႈၼေႃႈ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉဝႃႈ ၼိုင်ႈၼႆႉ ႁႂ်ႈတူၵ်းလူင်းလွင်ႈၼိဝ်းၶလီးယႃးၵၼ်လႆႈဝႆးဝႆး။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ တေႁႂ်ႈ ขีปนาวุธၵေႃႈ ယႃႇပေႁႂ်ႈဢီႇရၢၼ်းၼႆႉႁဵတ်း။ ၵမ်းၼႆႉ ဢၼ်ၼႆႉပဵၼ်တီႈဢီႇရၢၼ်းၶဝ်ဢမ်ႇယွမ်းႁပ်ႉလႆႈၶႃႈၼေႃႈ။ လွင်ႈတီႈ ขีปนาวุธၼႆႉ ဢီႇရၢၼ်းၶဝ်သမ်ႉႁၼ်ဝႃႈ မိူင်းႁဝ်းၼႆႉ ပေႃးႁဝ်းဢမ်ႇမီးၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၸၼ်ႉၶိုတ်းၵၢပ်ႈ ႁဝ်းၵေႃႈတေဢမ်ႇမီးလွင်ႈႁူမ်ႇလူမ်ႈ တႃႇၸိုင်ႈမိူင်းႁဝ်း လွင်ႈၵိုတ်း လွင်ႈတႃႇတေၵိုတ်းပႅတ်ႈ ဢၼ်တႃႇတေႁဵတ်း ขีปนาวุธၼၼ်ႉတႄႉၵေႃႈ ၶဝ်တေဢမ်ႇယွမ်းႁဵတ်းလႆႈၼၼ်ႉၶႃႈၼေႃႈ။ ၵူၺ်းၵႃႈ လွင်ႈၼိဝ်းၶလီးယႃးၼၼ်ႉတႄႉ ဢီႇရၢၼ်းၶဝ်ယိၼ်းလီ တႃႇတေဢုပ်ႇၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈပွင်ႇဝႃႈ ဢၼ်ၼၼ်ႉ မၼ်းမီးတူႇရၵီႇၶဝ်ႈမႃးၸွမ်းၼႃႇၶႃႈၼေႃႈ။ ၵေႃႈမႅၼ်ႈတင်းတူႇရၵီႇ တင်းဢီႇရၢၼ်းၶဝ်ၼႆႉၵေႃႈ ၶဝ်ၵေႃႈဢမ်ႇမီးလွင်ႈၸင်းပႅင်းၵၼ် ယဝ်ႉၵေႃႈ ၶဝ်ၵေႃႈဢမ်ႇမီးလွင်ႈၽိတ်းၵၼ် ၶဝ်ၵေႃႈသမ်ႉမႃးပဵၼ်မိူင်းဢၼ်ၵႃႉၶၢႆတေႃႇၵၼ်ၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ၵမ်းၼႆႉ တူႇရၵီႇၶဝ်ႈမႃးႁႄႉႁၢမ်ႈဝႆႉတီႈၼႆႈၶႃႈၼေႃႈ။ ၵမ်းၼႆႉ သမ်ႉထႅင်ႈလွင်ႈတူင်ႉၼိုင်ထႅင်ႈၽၢႆႇၼိုင်ႈ ဢၼ်မိပ်ႇဝႆႉ ဢီႇရၢၼ်းၶႃႈၼေႃႈ ဢီႇဝႆႉတပ်ႉသိုၵ်းဢီႇရၢၼ်းၼႃႇၶႃႈၼေႃႈ ICC ၼႃႇ တပ်ႉသိုၵ်း ICC ၶွင်ဢီႇရၢၼ်းၶႃႈၼေႃႈ။ တီႈၼႆႈၼႆႉ ၽၢႆႇတၢင်းတႃဝၼ်းတူၵ်းၶဝ် ယူးရူပ်ႉၶဝ် သမ်ႉပိုၼ်ၽၢဝ်ႇဝႃႈ တပ်ႉသိုၵ်းဢၼ်ၵႅတ်ႇၶႄပၼ် ဢႃႇယႃႇတူဝ်ႇလႃႇၼၼ်ႉၶႃႈၼေႃႈ တပ်ႉသိုၵ်းဢၼ်မႃးၵႅတ်ႇၶႄပၼ် ဢႃႇယႃႇတူဝ်ႇလႃႇၼႆႉ ပဵၼ်သိုၵ်းၽူႈၵေႃႇၵၢၼ်ႁၢႆႉ ပဵၼ်သိုၵ်းဢၼ်ၶႃႈလၢင်ႉၽဝ်ႇၽၼ်းၵူၼ်းမိူင်းတူဝ်ၵဝ်ႇ။ တၢင်းယူးရူပ်ႉၶဝ်ပိုၼ်ၽၢဝ်ႇဝႃႈ တပ်ႉသိုၵ်းဢၼ်ၼၼ်ႉပဵၼ်တပ်ႉသိုၵ်းၵေႃႇၵၢၼ်ႁၢႆႉ။ ပေႃးဝႃႈဢဝ်ပဵၼ်တပ်ႉသိုၵ်းၵေႃႇၵၢၼ်ႁၢႆႉၵေႃႈ မၼ်းဢမ်ႇၸႂ်ႈတပ်ႉသိုၵ်းတႃႇၸိုင်ႈမိူင်းၼၼ်ႉၶႃႈၼေႃႈ မၼ်းပဵၼ်တပ်ႉသိုၵ်းၸိူင်ႉႁိုဝ်လႃႇၼႆ မၼ်းၵေႃႈမိူၼ်ၸိူင်ႉၼင်ႇ IS ၶဝ်ၼႆႉ မိူၼ်ၸိူင်ႉၼင်ႇ မိူဝ်ႈၵူႈပွၵ်ႈၵေႃႈ ၶဝ်လႆႈပိုၼ်ၽၢဝ်ႇဝႃႈ တႃႇလီႇပၢၼ်ႇၶဝ်ၼႆႉၼေႃႈ လၢႆလၢႆၽၢႆႇၼေႃႈ ဢမ်ႇႁပ်ႉႁွင်းဝႃႈပဵၼ်တပ်ႉသိုၵ်းၸိုင်ႈမိူင်း ၵူၺ်းၵႃႈ ႁပ်ႉႁွင်းဝႃႈပဵၼ်ၸုမ်းၵေႃႇၵၢၼ်ႁၢႆႉ။ ဢၼ်ၼၼ်ႉၵေႃႈပဵၼ်တၢင်းယူးရူပ်ႉၶဝ် ၶိုၼ်ႈမႃးသၢင်ႈသူၼ်းၽႆးပၼ်တၢင်းၼိုင်ႈၶႃႈၼေႃႈ။ ပေႃးၼၼ်ၼႆ ဢီႇရၢၼ်းၵေႃႈဢမ်ႇပေႃးၸႂ်ၶႃႈ ၵမ်းၼႆႉၼႃႇ။ ပေႃးဢီႇရၢၼ်းဢမ်ႇပေႃးၸႂ် ဢီႇရၢၼ်းၵေႃႈၶိုၼ်းတွပ်ႇတေႃႇယူးရူပ်ႉၼၼ်ႉၶႃႈၼေႃႈ ၶိုၼ်းတွပ်ႇတေႃႇယူးရူပ်ႉဝႃႈ မိူဝ်ႈလဵဝ်ၼႆႉ ပၼ်ႁႃမၼ်းၼႆႉ မၼ်းတေၶႂ်ႈလုၵ်ႉလၢမ်းၵႂႃႇထိုင်ယူးရူပ်ႉၶႃႈၼေႃႈ။ လိူဝ်သေဢမေႇရိၵၢၼ်ႇလႄႈတင်းဢီႇရၢၼ်းၸိူဝ်းၼၼ်ႉၼႆႉ မိူဝ်ႈလဵဝ်ၼႆႉ မၼ်းလၢမ်းၵႂႃႇထိုင်ယူးရူပ်ႉ။ ယွၼ်ႉပိူဝ်ႈၼႂ်းယူးရူပ်ႉၶဝ်ၼႆႉ ၶဝ်သမ်ႉဢဝ်လွင်ႈတီႇမူဝ်ႇၶရေႇသီႇၼႆႉပဵၼ်ယႂ်ႇၼၼ်ႉၶႃႈၼေႃႈ။ တၢင်းၽၢႆႇယူးရူပ်ႉၶဝ်ၼႆႉ ၶဝ်ၵေႃႈႁၼ်ဝႃႈ ၵူၼ်းမိူင်းတီႈမၼ်းၼႆႉ ၵၢင်ၸႂ်ၼၼ်ႉ ၶဝ်ၶႂ်ႈလႆႈတီႇမူဝ်ႇၶရေႇသီႇ ၶဝ်ၶႂ်ႈလႆႈလွင်ႈၽဵင်ႇပဵင်း ၶဝ်ၶႂ်ႈလႆႈလွင်ႈထၢင်ႇႁၢင်ႈ ၵမ်းၼႆႉ ၶဝ်ၶႂ်ႈႁႂ်ႈပၢႆးမၢၵ်ႈမီးလီၶိုၼ်ႈ လႄႈ ၶဝ်မႃးၼႄၵၢင်ၸႂ်။ ၵူၺ်းၵႃႈ ဢႃႇယႃႇတူဝ်ႇလႃႇၼႆႉသမ်ႉ လၢတ်ႈဝႃႈ ဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ ယူႇပိူင်ႈလင်မၼ်းသေလႄႈ ႁဵတ်းႁႂ်ႈၵူၼ်းၸိူဝ်းၼႆႉ ႁတ်းႁူဝ်ၶႅင်ၶိုၼ်ႈမႃး ႁဵတ်းႁႂ်ႈၵူၼ်းၸိူဝ်းၼႆႉ လုၵ်ႉၶိုၼ်ႈမႃး တေႃႇသူႈတေႃႇၽူႈၼမ်းဢီႇရၢၼ်းၼႃႇ။ ၵမ်းၼႆႉ ဢႃႇယႃႇတူဝ်ႇလႃႇၼႆႉၵေႃႈ သင်ႇၵူၼ်းၶွင်မၼ်းၼႆႉ ၶႃႈၵူၼ်းမိူင်းၶွင်မၼ်းၼႆႉ မိူဝ်ႈလဵဝ်ၼႆႉ ဢၼ်တၢႆၵႂႃႇတႄႉၵေႃႈ 3000 ပၢႆၶႃႈၼေႃႈ ဢၼ်တူဝ်တၢႆမၼ်းၶႃႈၼေႃႈ။ မိူၼ်တင်းၼႆႉ ၶဝ်ၵေႃႈလၢတ်ႈဝႃႈ မီးမွၵ်ႈ 20,000 ဢၼ်ၼၼ်ႉတႄႉ ၶေႃႈမုၼ်းမၼ်း တႅတ်ႈတေႃးၶႃႈ ၸိူင်ႉႁိုဝ်လႃႇၼႆ ယွၼ်ႉပိူဝ်ႈၶဝ်ဢမ်ႇပၼ်သိုဝ်ႇၶၢဝ်ႇၼႆႉ ၶဝ်ဢဝ်ၶၢဝ်ႇလႆႈၶႃႈၼေႃႈ။ ၼႂ်းမိူင်းဢီႇရၢၼ်းၼႆႉ မၼ်းၵေႃႈ ၵႂႃႇၼႅဝ်းတၢင်းၶွမ်ႇမိဝ်ႇၼိတ်ႉၼၼ်ႉၶႃႈၼေႃႈ။ သိုဝ်ႇၶၢဝ်ႇၼႆႉၵေႃႈ တေဢမ်ႇပေႃးၶဝ်ႈလႆႈတႄႉတႄႉ ဢမ်ႇၶဝ်ႈတႄႉထိုင်လိုၵ်ႉတႄႉတႄႉၼၼ်ႉၶႃႈၼေႃႈ။ ပေႃးဝႃႈ ၶဝ်ၵေႃႈပိၵ်ႉႁႅင်းၼႅတ်ႉႁႅင်းၾူၼ်း ပိၵ်ႉၵူႈၸိူဝ်ႉၵူႈလွင်ႈၶႃႈၼေႃႈ။ လႄႈၵေႃႈ ၼင်ႇႁိုဝ်ၵူၼ်းၼႂ်းမိူင်းၵေႃႈလီ ၵူၼ်းၼွၵ်ႈမိူင်းၵေႃႈလီ ပေႃးတေဢမ်ႇႁူႉၶေႃႈမုၼ်းၽၢႆႇၼႂ်းမိူင်းဢီႇရၢၼ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉ ၶႂ်ႈၵႂႃႇၼႅဝ်းတၢင်းၶွင်ၵဝ်းလီၼိူဝ်ၶႃႈၼေႃႈ။ ၵဝ်းလီၼိူဝ်ၼႆႉ ပေႃးဝႃႈဢမ်ႇၸႂ်ႈမိူင်းၵဝ်းလီၼိူဝ်ၵေႃႈ ပိုၼ်ၽၢဝ်ႇၼႆ လွင်ႈၵဝ်းလီၼိူဝ်ၼႆႉ ၽႂ်ၵေႃႈဢမ်ႇပေႃးလႆႈႁပ်ႉႁူႉၸွမ်းတႄႉတႄႉ တၢင်းၼႂ်းမၼ်းၶႃႈၼေႃႈ။ မၼ်းပွင်ႇဝႃႈ ၶဝ်ပိၵ်ႉၶၢဝ်ႇ ပိၵ်ႉၶၢဝ်ႇသေဢမ်ႇၵႃးၼႆ ပိၵ်ႉၽႃႇသႃႇ ပိၵ်ႉပႃးႁႅင်းၼႅတ်ႉႁႅင်းၾူၼ်း ၵူၼ်းမိူင်းတေဢမ်ႇလႆႈႁပ်ႉႁူႉၶၢဝ်ႇၸွမ်းတီႈၼၼ်ႈ။ ၵမ်းၼၼ်ႉ ၶဝ်ဢဝ်ၵူၼ်းမိူင်းတၢႆၵႂႃႇ တၢႆၵႂႃႇၵေႃႈ ယႃႇပေႁႂ်ႈမၼ်းမီးသၢၵ်ႈသေႇလၵ်းထၢၼ်မၼ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉ ၶဝ်ၵေႃႈပိၵ်ႉလွၵ်းလၢႆးၼႆၶႃႈၼေႃႈ။ တွၼ်ႈတႃႇၽူႈၼမ်းဢီႇရၢၼ်း တႃႇတေႁၵ်ႉသႃ ဢႃႇၼႃႇၸဝ်ႈၵဝ်ႇ ပေႃးတေယူႇမၼ်ႈၵိုမ်းၵႂႃႇလႆႈၼၼ်ႉၶႃႈၼေႃႈ။ ၵေႃႈၼႆဝႃႈ ၶႃႈၶိုၼ်းမႃးတူၺ်းတီႈၼႆႈယဝ်ႉၼႆၼၼ်ႉတႄႉ ႁဝ်းတေလႆႈႁၼ်ဝႃႈ မိူဝ်ႈလဵဝ်ၼႆႉ ပၢင်တိုၵ်းၼႆႉ တိုဝ်ႉတၢင်းတႃႇတေပဵၼ်ၵေႃႈ မီးသုင်ယူႇ။ ၵူၺ်းၵႃႈ သဵၼ်ႈတၢင်းတႃႇတေဢုပ်ႇၵၼ်လႆႈၵေႃႈ မီးသုင်ယူႇ။ ယွၼ်ႉပိူဝ်ႈၼႆ ဢမေႇရိၵႃႇၼႆႉ မၼ်းၵေႃႈဢမ်ႇၶႂ်ႈႁႂ်ႈဢီႇရၢၼ်းၼႆႉလူမ်ႉတႄႉ။ ယွၼ်ႉပိူဝ်ႈၼႆ ပေႃးဝႃႈဢီႇရၢၼ်းၼႆႉလူမ်ႉလူင်းၵႂႃႇၼႆ သႃႇဢူႇၼႆႉ ပဵၼ်မိူင်းတီႈမီးပၢႆးမၢၵ်ႈမီးၵႅၼ်ႇၶႅင် ပဵၼ်မိူင်းတီႈမီးတပ်ႉသိုၵ်းၵၼ်ၵႅၼ်ႇၶႅင်မိူင်းၼိုင်ႈ။ ၵမ်းၼႆႉ သႃႇဢူႇၶဝ်ၸိူဝ်းၼႆႉ တေဢမ်ႇပေႃးထွမ်ႇဢမေႇရိၵၢၼ်ႇၼႃႇ။ တီႈႁဵတ်းႁႂ်ႈသႃႇဢူႇၶဝ်ၸိူဝ်းၼႆႉ ယွမ်းထွမ်ႇဢမေႇရိၵၢၼ်ႇ ယွမ်းႁဵတ်းၵေႃႉဢမေႇရိၵၢၼ်ႇၼႆႉၵေႃႈ ယွၼ်ႉပိူဝ်ႈမီးတူႇရၵီႇ ယွၼ်ႉပိူဝ်ႈမီးဢီႇရၢၼ်း ယွၼ်ႉပိူဝ်ႈမီးဢီႇရၢၼ်း။ ႁဵတ်းလႆႈဝႃႈ မၼ်းသမ်ႉၵဵဝ်ႇၶွင်ႈသင်ၵၼ်လႃႇၼႆ ဢီႇရၢၼ်းၼႆႉ တင်းတူႇရၵီႇ တင်းဢီႇရၢၼ်းလႄႈတင်းသႃႇဢူႇၼႆႉ ၶဝ်ဢမ်ႇမႅၼ်ႈၵၼ်။ ယွၼ်ႉပိူဝ်ႈဢမ်ႇမႅၼ်ႈၵၼ်လႄႈ ၵမ်းၼႆႉ ဢမေႇရိၵႃႇၼႆႉ မၼ်းၵႂႃႇပၼ်ႁႅင်းသႃႇဢူႇ ႁႂ်ႈမီးႁႅင်းၶဵင်ႇတႃႉလႄႈ ဢီႇရၢၼ်းၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈဢီႇရၢၼ်းၼႆႉ ဢွၼ်ႇဢွၼ်ႇလူင်းၵႂႃႇၼႆ သႃႇဢူႇၼႆႉ တေဢမ်ႇပေႃးထွမ်ႇဢမေႇရိၵၢၼ်ႇ ယွၼ်ႉပိူဝ်ႈသင် မၼ်းလႆႈမႆႈၸႂ်ဢႃႉ မၼ်းမီးၽေးဢႃႉ။ ဢီႇရၢၼ်းၵေႃႈ ဢွၼ်ႇဢွၼ်ႇၵႂႃႇယဝ်ႉ ၵေႃႈသႃႇဢူႇၵေႃႈ တေၵိုင်ႉဢဝ်ၸူးၶႄႇၼႆႉ ၵိုင်ႉဢဝ်ၸူးရတ်ႉသျႃးၼႆႉ ၼႂ်းဢမေႇရိၵၢၼ်ႇၵေႃႈ ဝူၼ်ႉၼႆၼႆ။ ၵမ်းၼႆႉ တၢင်းတၢင်းၼိုင်ႈၵေႃႈ မိူၼ်ၸိူင်ႉၼင်ႇ ဢိတ်ႇသရေးၼေႃႈ ဢိတ်ႇသရေးၼႆႉၵေႃႈ ပေႃးဝႃႈဢမ်ႇမီးဢီႇရၢၼ်း တၢင်းတႃဝၼ်းဢွၵ်ႇၵၢင်ၼႆႉ မၼ်းၵေႃႈဢမ်ႇလႆႈၵူႈမိူင်းလႆႈၼႃႇ။ ယွၼ်ႉပိူဝ်ႈၵူႈမိူင်းမိူင်းၼႆႉ ဢိတ်ႇသရေးၵႅၼ်ႇၶႅင်လိူဝ်ပိူၼ်ႈမူတ်းၶႃႈၼေႃႈ။ ပေႃးႁႅင်းသိုၵ်းႁႅင်းၵွင်ႈၵၢင်ႇဝႃႈၶႃႈၼေႃႈ တၢင်းတႃဝၼ်းဢွၵ်ႇၵၢင်။ ၵမ်းၼႆႉ ပေႃးဝႃႈဢမ်ႇမီးဢီႇရၢၼ်း ပႆမႃးလွၵ်ႇဢိတ်ႇသရေး ဢိတ်ႇသရေးၵေႃႈသမ်ႉတေဢမ်ႇၵူမ်ႈႁူဝ် ဢမ်ႇၶဝ်ႈႁႃဢမေႇရိၵၢၼ်ႇ။ ၼၼ်ႉၵေႃႈ ဢမေႇရိၵၢၼ်ႇၵေႃႈ မႆႈၸႂ်တၢင်းၼိုင်ႈၶႃႈ တေႁဵတ်းႁႂ်ႈဢိတ်ႇသရေးၼႆႉ ၶႅင်ႁႅင်းၼႃႇ မၢင်ၽဝ်ႇၼႆႉ ၸၢင်ႈတွပ်ႇ ၸၢင်ႈထဵင်တေႃႇဢမေႇရိၵၢၼ်ႇမႃးလႆႈဝၼ်းတၢင်းၼႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ဢမေႇရိၵၢၼ်ႇႁႅမ် ဢမ်ႇၶႂ်ႈႁႂ်ႈဢီႇရၢၼ်းၼႆႉလူမ်ႉတႄႉတႄႉၼႃႇ။ ၵူၺ်းၵႃႈဝႃႈ ဢိတ်ႇသရေးသမ်ႉဝႃႈ ႁဝ်းၼႆႉပဵၼ်ဢူၺ်းလီၵၼ်ႁႅင်းလႄႈ ႁဝ်းလူဝ်ႇလႆႈဢဝ်ၶၢဝ်းယၢမ်းၼႆႉသေ လႆႈၽဵဝ်ႈပႅတ်ႈဢီႇရၢၼ်းၼေႃႈ ပိၼ်ႇပႅတ်ႈ ပိၼ်ႇလႅၵ်ႈလၢႆႈပႅတ်ႈ ၽွင်းၵၢၼ်ဢုပ်ႉပိူင်ႇ ၽွင်းငမ်းမိူင်းၶွင်ဢီႇရၢၼ်းၼေႃႈ။ ဢိတ်ႇသရေးသူၼ်းၽႆးပၼ် ႁႂ်ႈဢမေႇရိၵၢၼ်ႇၼႆႉၵေႃႈ ႁဵတ်းၵၢၼ်ၼၼ်ႉၶႃႈၼေႃႈ။ ၼင်ႇဝႃႈတင်းသွင်ၽၢႆႇၼႆႉ မၼ်းမီးၽွၼ်းပၢင်ႈၵၼ် မၼ်းမီးၽွၼ်းလႆႈၽွၼ်းသေၼၼ်ႉၶႃႈၼေႃႈ။ မၼ်းမီးၽွၼ်းပၢင်ႈ မိူၼ်ၸိူင်ႉၼင်ႇ ဢိတ်ႇသရေးၼႆႉ ဢၼ်မိူဝ်ႈၶဝ်တဵၵ်းဢီႇရၢၼ်ႇၼၼ်ႉၶႃႈၼေႃႈ။ ပေႃးဝႃႈၶဝ်တဵၵ်းလႆႈဝႃႈ ဢီႇရၢၼ်ႇၼႆႉ ယွမ်းၵိုတ်းလိုဝ်ႈလွင်ႈၶူင်သၢင်ႈၼိဝ်းၶလီးယႃး။ ၵမ်းၼႆႉ ၵၢၼ်ဝႃႈၵိုတ်းၼၼ်ႉ တေလႆႈႁူမ်ႈမိုဝ်းၵၼ်တင်းဢမေႇရိၵၢၼ်ႇထႅင်ႈၼေႃႈ၊ ႁူမ်ႈမိုဝ်းတင်းဢမေႇရိၵၢၼ်ႇထႅင်ႈလႃႈၼႆ တေလႆႈမီးၸုမ်းဢၼ်တူၺ်းထိုင်လွင်ႈၼိဝ်းၶလီးယႃးၼႆႉ ၶဝ်ႈမႃးယူႇတၢင်းၼႂ်းမၼ်းၶႃႈၼေႃႈ။ ဢမ်ႇၸႂ်ႈဝႃႈ ႁဝ်းယွမ်းဢဝ် ႁဝ်းဢမ်ႇႁဵတ်းဢဝ် ႁဵတ်းၼႆသေလႄႈ ပိုၼ်ၽၢဝ်ႇဝႆႉတႄႉ ဢမ်ႇၸႂ်ႈၼႃႇၶႃႈၼေႃႈ။ ၵမ်းၵူၼ်းၼႃႇ ဢီႇရၢၼ်ႇၼၼ်ႉ ၶဝ်ယၢမ်ႈႁဵတ်းၸိူင်ႉၼႆ၊ ၶဝ်လၢတ်ႈဝႃႈ ႁဝ်းဢမ်ႇမီးၼိဝ်းၶလီးယႃး ႁဝ်းဢမ်ႇႁဵတ်းၼိဝ်းၶလီးယႃး၊ ႁဝ်းႁဵတ်းတႃႇၸႂ်ႉ ဢမ်ႇၸႂ်ႈဝႃႈ ၽလင်းငၢၼ်းၼၼ်ႉၼႃႇ ၸႂ်ႉဢဵၼ်ႁႅင်း တႃႇႁဵတ်းၾႆးၾႃႉဝႃႈသင်ဝႃႈ ၸိူင်ႉၼၼ်ၼၼ်ႉၶႃႈၼေႃႈ။ မိူၼ်တင်းၶဝ်လႆႈၸိူင်ႉၼၼ် ၵေႃႈဝၢႆးလင်မႃး ၶဝ်လၵ်ႉႁဵတ်းၼိဝ်းၶလီးယႃး ၶိူင်ႈလၵ်ႉၼိဝ်းၶလီးယႃးၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၵမ်းၼႆႉ ဢမေႇရိၵၢၼ်ႇၵေႃႈ ၸႂ်ႉလွၵ်းလၢႆးၼႆႉသေလႄႈ လူဝ်ႇႁႂ်ႈဢီႇရၢၼ်ႇၼႆႉ မႃးလူင်းလၢႆးမိုဝ်း ယဝ်ႉၵေႃႈ ႁႂ်ႈၸုမ်းၽၢႆႇတူၺ်းထိုင်လွင်ႈၼိဝ်းၶလီးယႃးၼႆႉ ၶဝ်ႈမႃးၸႅတ်ႈသေ ၶူင်းၵၢၼ်ၼိဝ်းၶလီးယႃးၶွင်ဢီႇရၢၼ်ႇႁႂ်ႈလႆႈ။ ပေႃးဝႃႈ ဢီႇရၢၼ်ႇယွမ်းတီႈၼႆႈၵေႃႈ ပွင်ႇဝႃႈ ပၢင်တိုၵ်းၼႆႉ တေဢမ်ႇၵိူတ်ႇၶိုၼ်ႈၶႃႈၼေႃႈ။ ပေႃးဝႃႈ ဢီႇရၢၼ်ႇၼႆႉ ဢမ်ႇယွမ်းတီႈၼႆႈၵေႃႈ ၼႄႈၼွၼ်းၼႃႇ ပၢင်တိုၵ်းၼႆႉ တိုၼ်းတေၵိူတ်ႇၶိုၼ်ႈ။ ၵမ်းၼႆႉ ဢိတ်ႇသရေးၼႆႉ မၼ်းသမ်ႉၶႂ်ႈ မၼ်းၶႂ်ႈပၢင်တိုၵ်းၼႆႉ ၵိူတ်ႇၶိုၼ်ႈၵမ်းလဵဝ် ယွၼ်ႉဝႃႈ ပေႃးဝႃႈ ဢိတ်ႇသရေးၼႆႉ မၼ်းမၼ်ႈၸႂ်ၼိူဝ်ဢီႇရၢၼ်ႇၼၼ်ႉၶႃႈၼေႃႈ ဝႃႈဢီႇရၢၼ်ႇၼႆႉ တွင်းမၼ်းတေ ပေႃးဝႃႈမၼ်းဢုပ်ႇတင်း တူဝ်ႇၼႄႇထရမ်ႉဝႃႈ ၵမ်းၼႆႉ ပေႃးတင်း တူဝ်ႇၼႄႇထရမ်ႉၶဝ်လႄႈ တင်းဢီႇရၢၼ်ႇၶဝ် တူၵ်းလူင်းၵၼ်လႆႈၼႆ ဢိတ်ႇသရေးတေဢမ်ႇၺႃးသင်ၶႃႈ ၵမ်းၼႆႉၼႃႇ။ ၵမ်းၼႆႉ ပေႃးဢီႇရၢၼ်ႇလၵ်ႉႁဵတ်းၼိဝ်းၶလီးယႃး မၼ်းတေၺႃးၽႂ်လႃႇ ၺႃးဢိတ်ႇသရေး။ သင်ဝႃႈ ဢီႇရၢၼ်ႇၼႆႉ မီးၼိဝ်းၶလီးယႃးတႄႉတႄႉၼႆ ပွႆႇသႂ်ႇမိူင်းဢိတ်ႇသရေးၼႆ ပွႆႇလုၵ်ႈသွင်လုၵ်ႈၵေႃႈ ၵႂႃႇတင်းမိူင်းၶႃႈၼေႃႈ။ ယွၼ်ႉဝႃႈ မိူင်းမၼ်းလဵၵ်ႉ ၵူၼ်းမၼ်းဢေႇၼေႃႈ။ မၼ်းၸိူင်ႉဢိတ်ႇသရေးၼႃႇၶႃႈၼေႃႈ မိူင်းမၼ်းၵေႃႈၵႅပ်ႈၼႃႇ ၵူၼ်းမၼ်းၵေႃႈဢေႇၼႃႇ မၼ်းၵေႃႈလႆႈၵႂႃႇၼမ်။ ၵမ်းၼႆႉ ပေႃးဝႃႈ ဢိတ်ႇသရေးၼႆႉ တေၵႂႃႇမၢင်ႇသႂ်ႇဢီႇရၢၼ်ႇၼႆ ဢီႇရၢၼ်ႇၼႆႉ ၽႅၼ်ႇလိၼ်သမ်ႉၵႂၢင်ႈၼေႃႈ ၵူၼ်းၵေႃႈမီးပဵၼ် 90 လၢၼ်ႉ ၸမ်မီး 100 လၢၼ်ႉၶႃႈၼေႃႈ။ ၵူၼ်းမၼ်းၵေႃႈၼမ် ၵမ်းၼႆႉ ၽႅၼ်ႇလိၼ်မၼ်းၵေႃႈၵႂၢင်ႈ ၵမ်းၼႆႉ ၶူဝ်း ၵၢၼ်ဝႃႈ ၽႅၼ်ႇလိၼ်ၵႂၢင်ႈ မၼ်းၵေႃႈတေမီးၶူဝ်းၶွင် လိၼ်တႂ်ႈလိၼ်ၼႆႉ ၼမ်ၼမ်ၼၼ်ႉၶႃႈၼေႃႈ။ တႄႇဝႃႈ သပ်ႉၽယႃးၵွၼ်းၼႆႉ ၶူဝ်းၶွင် တႃႇတေမႃးၸႂ်ႉတိုဝ်း ႁႂ်ႈပဵၼ်ဢဵၼ်ႁႅင်းလူင်ၸိုင်ႈမိူင်းၼႆႉ မၼ်းမီးပုၼ်ႈၽွၼ်း မၼ်းမီးႁႅင်းသုင်လိူဝ်ဢိတ်ႇသရေးၼၼ်ႉၶႃႈၼေႃႈ။ ၸင်ႇလႆႈဝႃႈ ဢိတ်ႇသရေးၵေႃႈ မႆႈၸႂ်လဵဝ်ၼႆႉ တႄႇဝႃႈ ဢဝ်ၶၢဝ်းယၢမ်း ဢၼ်တီႈၵူၼ်းမိူင်း ၵူၼ်းၼႂ်းမိူင်းဢီႇရၢၼ်ႇၶဝ် ၼႄၵၢင်ၸႂ်ႁႄ ဢဝ်ၶၢဝ်းယၢမ်း တီႈဢၼ် တူဝ်ႇၼႄႇထရမ်ႉၼႆႉ မႃးမိပ်ႇႁႄၵေႃႈ ႁႂ်ႈမၼ်းၵိူတ်ႇပၢင်တိုၵ်းၶိုၼ်ႈၼႃႇ။ ဢိတ်ႇသရေးတႄႉ မၼ်းၶႂ်ႈမၼ်းၵိူတ်ႇပဵၼ်ပၢင်တိုၵ်း၊ ပေႃးၵိူတ်ႇပဵၼ်ပၢင်တိုၵ်းၼႆၵေႃႈ ဢဝ်ၶၢဝ်းယၢမ်းၼႆႉသေလႄႈ ထုပ်ႉပႅတ်ႈ